မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆး ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉ ၼႆၶႃႈ တေမီးယူႇသွင်ပိူင်ပဵၼ်ၶႃႈၼေႃႈ တီႈမိူင်းၶႄႇ ပေႃးယဝ်ႉၵေႃႈ တီႈဢိၼ်ႇတူဝ်ႇၼီးသျႃး ၼႆၶႃႈ။ ပွႆးပၢင်ၶႅၵ်ႇ ဢၼ်မီးၸဝ်ႈမၢဝ်ႇၼိုင်ႈၵေႃႉ လႄႈ ၸဝ်ႈသၢဝ်သွင်ၵေႃႉ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈယမ်းမၼ်း ပိူင်ပဵၼ်တီႈမိူင်းၶႄႇ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 4 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းပီႇၸဵဝ်ႇ ဝဵင်းလူင်ၵုၺ်းၸူဝ်း ၸိုင်ႈမိူင်းၶႄႇၶႃႈ ၵေႃႈမီးၸဝ်ႈမၢဝ်ႇၵေႃႉၼိုင်ႈၼေႃႈ လႆႈႁဵတ်းလိၵ်ႈၽိတ်းမွၵ်ႇ ပိူဝ်ႈတႃႇတေ မွၵ်ႇႁွင်ႉပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ မႃးၶဝ်ႈႁူမ်ႈပွႆးပၢင်ၶႅၵ်ႇၶဝ် ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ တီႈလႆႈႁပ်ႉလိၵ်ႈၽိတ်းမွၵ်ႇၼၼ်ႉ တူၵ်းဢူၵ်းတူၵ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းလိၵ်ႈၽိတ်းမွၵ်ႇၼၼ်ႉၼႆႉၵေႃႈ မီးဝႆႉႁၢင်ႈၸဝ်ႈမၢဝ်ႇၼိုင်ႈၵေႃႉ လႄႈ ၸဝ်ႈသၢဝ်သွင်ၵေႃႉ ႁဵတ်းၼႆၶႃႈၼႃႇ။ မၼ်းပဵၼ် ၼိုင်ႈၸၢႆးလႄႈ သွင်ယိင်း ႁဵတ်းၸိူင်ႉၼႆဢေႃႈ။ ပႃးၸဵမ်ၶႅပ်းႁၢင်ႈ ဢၼ်ၶဝ်ၵႂႃႇထၢႆႇၶႃႈၼေႃႈ ဢၼ်ၶဝ်ႁွင်ႉဝႃႈ ပရီႇဝႅတ်ႉတိင်ႇ ၼၼ်ႉၶႃႈ ၼၼ်ႉၵေႃႈမီးၶဝ်သၢမ်ၵေႃႉ ႁဵတ်းၼႆၼေႃႈ။ မီးၸဝ်ႈသၢဝ်သွင်ၵေႃႉ ယူႇတၢင်းသၢႆႉတၢင်းၶႂႃ ၸဝ်ႈမၢဝ်ႇ ႁဵတ်းၼႆၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းတီႈဢၼ်ပိူၼ်ႈလႆႈႁပ်ႉလိၵ်ႈၽိတ်းမွၵ်ႇၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်သေလႄႈ ဢၼ်ၶိုၼ်ႈၵႂႃႇၼႂ်းဢွၼ်ႇလၢႆးဝႃႈ ၸိူဝ်းၼႆႉၵေႃႈ ပဵၼ်လွင်ႈတီႈတိုၼ်ႇတႃတိုၼ်ႇၸႂ် တွၼ်ႈတႃႇၵူၼ်းတင်းၼမ် ႁဵတ်းၼႆၶႃႈ။ ၸိူဝ်းၶဝ်ၼၼ်ႉ ဝၢင်းၽႅၼ်ႁဵတ်းပွႆးပၢင်ၶႅၵ်ႇၶႃႈၼေႃႈ ၼႂ်းဝၼ်းထီႉ 19 လိူၼ်ထူၼ်ႈထီႉ 4 တီႈပိုၼ်ႉတီႈဢၼ်ၸတ်းႁဵတ်းပၢင်ပွႆးတီႈၼိုင်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ဝၢႆးလင်သေ ပိုၼ်ႉတီႈဢၼ်ႁပ်ႉၸတ်းႁဵတ်းပၢင်ပွႆးၼၼ်ႉ လႆႈႁပ်ႉႁူႉဝႃႈ ပိူင်ပဵၼ်ၶဝ်ၼႆႉ မၼ်းဢမ်ႇၸႂ်ႈယူဝ်းယူဝ်းၼႆၵေႃႈ ၶဝ်ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ မိူဝ်ႈၽွင်းတီႈၶဝ်ႁပ်ႉ တီႈၸဝ်ႈမၢဝ်ႇ ႁပ်ႉၶေႃႈမၼ်ႈၵႅၼ်ႇတီႈၸဝ်ႈမၢဝ်ႇဝႃႈ တေမႃးၸတ်းႁဵတ်းပွႆးပၢင်ၶႅၵ်ႇတီႈၼႆႈသေ ၶဝ်ၵေႃႈတူၵ်းလူင်းၼၼ်ႉ ယွၼ်ႉပိူဝ်ႈဝႃႈ ၶဝ်ၵေႃႈဢမ်ႇလႆႈႁူႉဝႃႈ ပွႆးပၢင်ၶႅၵ်ႇၶဝ်ၼၼ်ႉ တေမီးၵူၼ်းပဵၼ်သၢမ်ၵေႃႉ ႁဵတ်းၼႆၶႃႈ။ ပေႃးဝႃႈၶဝ်လႆႈႁူႉဝႃႈ မၼ်းပဵၼ်ပွႆးပၢင်ၶႅၵ်ႇ လၢၵ်ႇလၢၵ်ႇလၢႆးလၢႆး မီးပဵၼ်သၢမ်ၵေႃႉၸိူင်ႉၼႆလႄႈ ၶဝ်ၵေႃႈဢမ်ႇယွမ်းႁပ်ႉလႆႈၼႆၶႃႈ။ တၢင်းပိုၼ်ႉတီႈၼၼ်ႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇၸွမ်းၾိင်ႈၸွမ်းထုင်းၼႆသေလႄႈ ၶဝ်ၵေႃႈဢမ်ႇယွမ်းႁပ်ႉသေ ၵေႃႈလႆႈယုၵ်ႉလိူၵ်ႈၵႂႃႇ ႁဵတ်းၼႆၶႃႈ။ မၼ်းၵေႃႈပွင်ႇဝႃႈ ၶဝ်ၵေႃႈဢမ်ႇၸၢင်ႈၵႂႃႇၸတ်းပၢင်ပွႆးၶဝ်ၼၼ်ႉ တီႈႁူင်းဢၼ်ႁပ်ႉၸတ်းႁဵတ်းပၢင်ပွႆးၼၼ်ႉယဝ်ႉ ႁဵတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈၼႂ်းပိုၼ်ႉတီႈၵေႃႈလၢတ်ႈဝႃႈ ၼိုင်ႈၼႂ်းၽူႈယိင်းၼၼ်ႉၶႃႈၼႃႇ ၵေႃႈပဵၼ်မေးၵဝ်ႇၶွင်ၸဝ်ႈမၢဝ်ႇ ႁဵတ်းၼႆၶႃႈဢေႃႈ။ ၶဝ်သၢမ်ၵေႃႉတႄႉၵေႃႈ ဢုပ်ႇဢူဝ်းတူၵ်းလူင်းၵၼ်ယဝ်ႉၼၼ်ႉၶႃႈၼႃႇၼႆ ႁဵတ်းလႄႈ ၸဝ်ႈၼႃႈတီႈၵေႃႈဝႃႈ မၼ်းတိုၵ်ႉယူႇၼႂ်းၶၵ်ႉတွၼ်ႈတီႈၶဝ်ထၢႆႇႁုပ်ႈၸွမ်းၵၼ်ၸိူင်ႉၼၼ်ၵူၺ်းလႄႈ မၼ်းၵေႃႈဢမ်ႇပႆႇၸၢင်ႈဢဝ်တၢင်းၽိတ်း ႁၼ်ထိုင်ဝႃႈမၼ်းဢမ်ႇပႆႇၽိတ်းပၵ်းပိူင်မၢႆမီႈၼၼ်ႉၼႃႇၼႆ။ ၵူၺ်းၵႃႈဝႃႈ သင်ဝႃႈလူင်းလၢႆးမိုဝ်းပဵၼ်ၽူဝ်မေးၵၼ်ပဵၼ်တၢင်းၵၢၼ်ႁႄလႄႈ ပေႃးဝႃႈမီးသၢမ်ၵေႃႉတႄႉၵေႃႈ သွၼ်ဝႃႈမၼ်းၽိတ်းပၵ်းပိူင်ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉ ၶဝ်တႄႉၵေႃႈဢမ်ႇပႆႇလႆႈလူင်းလၢႆးမိုဝ်းလႄႈ သွၼ်ဝႃႈဢၼ်ၶဝ်ႁဵတ်းၼႆႉ ဢမ်ႇပႆႇၽိတ်းပၵ်းပိူင်မၢႆမီႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ၼႄႉၼမ်းႁႄပၼ်ၶေႃႈၾၢင်ႉ တင်းပၼ်ၶဝ်တင်းသၢမ်ၵေႃႉတႄႉၵေႃႈဝႃႈ တေလႆႈဝႃႈၸိူင်ႉႁိုဝ် ႁႂ်ႈႁၼ်ထိုင်လွင်ႈပၵ်းပိူင်မၢႆမီႈ ႁဵတ်းၼႆၼၼ်ႉၼႃႇၼေႃႈ၊ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ။ သင်ၸိူင်ႉၼင်ႇဝႃႈ ၶႂ်ႈဢဝ်ၵၼ် ၶႂ်ႈထၢႆႇၶႅပ်းႁၢင်ႈ ႁဵတ်းၼၼ်ယူဝ်းယူဝ်းတႄႉ မၼ်းၵေႃႈဢမ်ႇပဵၼ်ႁင်ၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးလူင်းလၢႆးမိုဝ်းတႄႉၵေႃႈ ၽိတ်းပၵ်းပိူင်မၢႆမီႈယဝ်ႉ ဝႃႈႁဵတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းတီႈၸၼ်ႉၸွမ်ၶဝ်ၶႃႈ ၵေႃႈလႆႈမႃးပၼ်တၢင်းႁၼ်ထိုင်ဝႃႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉ မၼ်းၵေႃႈမီးလွင်ႈထဵင်ၵၼ်ယူႇၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈလီပၼ်ႁဵတ်း မၢင်ၵေႃႉတႄႉၵေႃႈ ဢမ်ႇလီပၼ်ႁဵတ်း ႁဵတ်းၼႆၼၼ်ႉၼႃႇၼေႃႈ။ တၢင်းႁၼ်ထိုင်ၵေႃႉၼိုင်ႈၵေႃႉၼိုင်ႈလႄႈ ပႅၵ်ႇပိူင်ႈၵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇဢႃႇၸၢၼ်ၶဝ်တီႈၸၼ်ႉၸွမ်တႄႉ ၶဝ်ၵေႃႈလၢတ်ႈဝႃႈ ၶဝ်ၼႆႉ ဢမ်ႇပႆႇလႆႈလူင်းလၢႆးမိုဝ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဢမ်ႇပႆႇႁၼ်ဝႃႈ မၼ်းၽိတ်းပၵ်းပိူင်မၢႆမီႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ပဵၼ်သမ်ႉဝႃႈ ဢမ်ႇပႆႇလူင်းလၢႆးမိုဝ်း ဢမ်ႇၽိတ်းပၵ်းပိူင်မၢႆမီႈ ဝႃႈၼႆသေတႃႉ ပေႃးဝႃႈမႃးတူၺ်းၼႂ်းတူင်ႇဝူင်းၵူၼ်းဝႃႈ ၾိင်ႈငႄႈၾိင်ႈထုင်းတႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇလီၼၼ်ႉၼႃႇၼေႃႈ။ မၼ်းၽိတ်းၾိင်ႈၽိတ်း မၼ်းၽိတ်းၾိင်ႈၽိတ်း ယွၼ်းၼွမ်းၶႃႈ မၼ်းၽိတ်းၾိင်ႈၽိတ်းထုင်း ဢၼ်မီးမႃးလႄႈ ပဵၼ်တူဝ်ယၢင်ႇတီႈဢမ်ႇလီ တွၼ်ႈတႃႇၵူၼ်းတင်းၼမ်ၼႆသေလႄႈ ႁၼ်ထိုင်ဝႃႈ ဢမ်ႇလီပၼ်ႁႅင်း ႁဵတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပိူင်ပဵၼ်တီႈမိူင်းၶႄႇၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သၼုဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ သမ်ႉမႃးတူၺ်း ပိူင်ပဵၼ်တီႈမိူင်းဢိၼ်းတူဝ်းဢိတ်းၼိုင်ႈၼႆၶႃႈ။ ပိူင်ပဵၼ်ဢၼ်ၼႆႉၵေႃႈ ပွႆးပၢင်ၶႅၵ်ႇ ၸဝ်ႈမၢဝ်ႇၼိုင်ႈၵေႃႉ ၸဝ်ႈသၢဝ်သွင်ၵေႃႉ ႁဵတ်းၼႆၶႃႈဢေႃႈ။ ပဵၼ်ၶၢဝ်ႇငၢဝ်းတီႈဢၼ်ပိူၼ်ႈႁၼ်ယဝ်ႉၵေႃႈ တိုၼ်ႇတႃတိုၼ်ႇၸႂ်လႄႈ တူၵ်းဢူၵ်းတူၵ်းၸႂ်ၵၼ်ယူႇၼႆၶႃႈ။ ၼႆႉတႄႉ မၼ်းပဵၼ်ပိူင်ပဵၼ်မိူဝ်ႈပီၵၢႆတီႈပူၼ်ႉမႃးၼႆၶႃႈဢေႃႈ။ မီးၸဝ်ႈမၢဝ်ႇ ၸိုဝ်ႈႁွင်ႉဝႃႈ ဢေးပၼ်း ဢႃႇယုလႆႈ 25 ပီ ယူႇဝႆႉတီႈမူႇဝၢၼ်ႈလဵၵ်ႉလဵၵ်ႉ ဢၼ်မီးဝႆႉယူႇတီႈ ပူႇၵိတ်ႉမူႇသီႇဝႃႇလႃႇဝၢတ်ႉ ၼႆၼေႃႈ ၸႄႈတွၼ်ႈသုမတ်ႉတရႃႇတႂ်ႈ ၸိုင်ႈမိူင်းဢိၼ်ႇတူဝ်ႇၼီးသျႃး။ မၼ်းၸၢႆးၼႆႉၵေႃႈ လႆႈမၼ်ႈၸွမ်း ၼၢင်းႁႃႇလီႇမႃႇ လေႇတီႇ ဢႃႇယုလႆႈ 20 ပီၼေႃႈ။ ၶဝ်ၼႆႉၵေႃႈ ပဵၼ်ၵေႃႉႁၵ်ႉၵၼ် ၸဵမ်မိူဝ်ႈႁဵၼ်းလိၵ်ႈႁဵတ်းၼႆၼေႃႈ။ သိုပ်ႇၼၼ်ႉၼႆႉ မၼ်းၸၢႆးၼႆႉၵေႃႈ လႆႈၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်း တၢင်ႇၸႄႈတွၼ်ႈသေလႄႈ လႆႈၵႂႃႇႁူပ်ႉထူပ်းႁၼ်ထႅင်ႈ ၼၢင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ပူႇရႃႇၼႃႇမႃႇ ဢႃႇယုလႆႈ 19 ပီ တီႈၼႂ်းဝဵင်းပႃႇလဵမ်ႇပင်ႇ ႁႄႈၶႃႈ သွင်ၵေႃႉၵေႃႈ လႆႈႁၵ်ႉၵၼ်။ ၽိူဝ်ႇဝႃႈလႆႈႁၵ်ႉၵၼ်ႁႄႈၵေႃႈ လွင်ႈလပ်ႉဢၼ်ၶဝ်ႁၵ်ႉၵၼ်ၸိူဝ်းၼႆႉၵေႃႈ မၼ်းၵေႃႈပိုတ်ႇၽိူၺ်ဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ႁႄႈလႄႈ ၶဝ်ၵေႃႈတူၵ်းလူင်းၵၼ်ၶႃႈၼေႃႈ တူၵ်းလူင်းၵၼ်ႁႄႈၵေႃႈ တူၵ်းလူင်းၵၼ်လႆႈၶႃႈၼႃႇ ဝႃႈႁဵတ်းပွႆးပၢင်ၶႅၵ်ႇၵၼ်ၵႂႃႇ ႁဵတ်းၸိူင်ႉၼႆ။ ႁႄႈလႄႈ ဢၼ်ပဵၼ်ပေႃႈမႄႈပီႈၼွင်ႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ် တင်းသၢမ်ၵေႃႉၼႆႉၵေႃႈ ဢုပ်ႇဢူဝ်းၵၼ်ႁႄႈၵေႃႈ ယွမ်းႁပ်ႉလႆႈ ယွမ်းႁပ်ႉလွင်ႈဢၼ်ၶဝ်ႁဵတ်းပွႆးပၢင်ၶႅၵ်ႇ ၸဝ်ႈမၢဝ်ႇၼိုင်ႈၵေႃႉ ၸဝ်ႈသၢဝ်သွင်ၵေႃႉ ႁဵတ်းၼႆၼၼ်ႉၼႃႇၼေႃႈ။ ပွႆးပၢင်ၶႅၵ်ႇၶဝ်ၼၼ်ႉတႄႉၵေႃႈ ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 9 ပီ 2024 တီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ၼႂ်းပွႆးပၢင်ၶႅၵ်ႇၶဝ်ၼၼ်ႉၵေႃႈ မီးၵူၼ်းမႃးၶဝ်ႈႁူမ်ႈ တင်းၼမ်တင်းလၢႆၼႆၶႃႈ။ ၵေႃႈၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈပိူင်ပဵၼ်ဢၼ်ၼႆႉတႄႉၵေႃႈ မီးၵူၼ်းတင်းၼမ်ၶႃႈၼေႃႈ တီႈမႃးပၼ်တၢင်းႁၼ်ထိုင်ၶႃႈၼႃႇ။ မၢင်ၵေႃႉၵေႃႈႁၼ်လီ မၢင်ၵေႃႉၵေႃႈဢမ်ႇႁၼ်လီ လႄႈၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ လုၵ်ႉႁၼ်ထိုင်ၸိူင်ႉႁိုဝ်ၼႆ ဢၼ်တီႈၶႃႈဢဝ်မႃးပိုၼ်ၽႄႈပၼ်သွင်တွၼ်ႈၼႆႉၶႃႈၼႃႇ မၼ်းႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉဝႃႈ မိူင်းၼိုင်ႈလႄႈမိူင်းၼိုင်ႈၼႆႉ မၼ်းမီးပၵ်းပိူင်မၢႆမီႈမၼ်းဝႆႉယူႇၶႃႈၼေႃႈ။ မၢင်မိူင်းၼႆႉ တေလႆႈမီးၽူဝ်လဵဝ် မေးလဵဝ်ၵူၺ်းၶႃႈၼေႃႈ။ ၸွမ်းၼင်ႇပၵ်းပိူင်မၢႆမီႈ တမ်းဝၢင်းဝႆႉႁဵတ်းၼႆၶႃႈ။ မီးမေးလၢႆၵေႃႈဢမ်ႇလႆႈ ႁဵတ်းၼႆၼေႃႈ။ မိူၼ်ၼင်ႇမၢင်မိူင်းသမ်ႉ ၽူႈၸၢႆးၼႆႉ မီးမေးလၢႆၵေႃႉလႆႈ သွင်ၵေႃႉ သၢမ်ၵေႃႉ သီႇၵေႃႉ သီႇၵေႃႉလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းတေမီးပဵၼ်မိူင်း ပဵၼ်မိူင်းႁဵတ်းၼႆ မိူၼ်ၼင်ႇမိူင်းမုသလိမ်ႇၼေႃႈ ပေႃးၶႃႈတွင်းဢမ်ႇၽိတ်းၼႆ ဢၼ်ၼၼ်ႉတႄႉၵေႃႈ ဢဝ်မေးလၢႆၵေႃႉလႆႈ ၸိူင်ႉၼႆၼၼ်ႉၼႃႇ။ မိူၼ်ၼင်ႇမၢင်မိူင်းတႄႉၵေႃႈ ပိူၼ်ႈမီးပိူင်တမ်းဝႆႉၶႃႈၼေႃႈ။ ဢဝ်လၢႆၵေႃႉဢမ်ႇလႆႈ ႁဵတ်းၼႆ ပေႃးဢဝ်လၢႆၵေႃႉၵေႃႈ ၽိတ်းပၵ်းပိူင်မၢႆမီႈ ႁဵတ်းၼႆၶႃႈဢေႃႈ။ ႁဵတ်းလႄႈ မၢင်မိူင်းၼႆႉ ၽူဝ်မေးၵၼ် တီႈဝႃႈပဵၼ်ၽူဝ်မေးၵၼ်ၼႆႉ မၼ်းတေလႆႈလူင်းလၢႆးမိုဝ်း ႁဵတ်းၼႆၼေႃႈ။ မၢင်တီႈသမ်ႉ မၼ်းလူင်းလၢႆးမိုဝ်းႁေ ဢဝ်ၵၼ်ၵႂႃႇ ႁဵတ်းၼႆၵေႃႈမီးၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးပဵၼ်တႂ်ႈပဵၼ်ၼိူဝ်မႃးၵေႃႈ မၢႆမီႈၵေႃႈ ဢမ်ႇၵုမ်းထိင်းပၼ် ဢမ်ႇၵုမ်းၶွင်းပၼ် ဢမ်ႇတူၺ်းလွင်ႈပၼ်လႆႈ ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ဝႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။